ၽိတ်ႈမွၵ်ႇထိုင် ၸုမ်းထမ်ႇမသၸ်ႉၸႃႇၵေႃႈလီ ဢမ်ႇၸႂ်ႈၸုမ်းထမ်ႇမသၸ်ႉၸႃႇၵေႃႈလီ သၢမ်သီႇဝဵင်းႁဝ်းၶႃႈ မိူင်းၾၢင် မႄႈဢၢႆး ၸၢႆးပႃႇၵၢၼ်း ၵူႈတီႈၵူႈတၢင်း ပီႈၼွင်ႉတီႈၸမ်တီႈၵႆ သင်ၸိူဝ်ႉဝႃႈ ပေႃးထိုင်မႃးဝၼ်းထီႉ 29 လိူၼ်ထူၼ်ႈ 5 ပီ 2568 ၼႆႉၼႆ ၸဝ်ႈၸၢင်းလီႁဝ်းၶႃႈ ၺႃႇၼပုတ်ႉထဝရဝၼ်ႇၼယၢင်း တေမႃးပိုတ်ႇပၢင်တြႃး ၶၢဝ်းတၢင်း 6 ဝၼ်းၼႆၶႃႈလႄႈ သင်ၸိူဝ်ႉဝႃႈ ၽႂ်တေၶႂ်ႈမႃးၶဝ်ႈႁူမ်ႈပၢင်တြႃးၼႆၵေႃႈ သႂ်ႇလၢႆးၸိုဝ်ႈ သႂ်ႇၸိုဝ်ႈသႂ်ႇသဵင်ဝႆႉလႆႈၶႃႈ။ သႂ်ႇတီႈသႅင်ယဵၼ်ၵေႃႈလႆႈ ဢမ်ႇၼၼ်ၵေႃႈ ၸဝ်ႈၸၢင်းႁဝ်းၵေႃႈလႆႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ သႂ်ႇဝႆႉတီႈႁူဝ်ၼႃႈၸုမ်းထမ်ႇမသၸ်ႉၸႃႇ တႄႇလမူႇဝၢၼ်ႈၵေႃႈလႆႈၶႃႈ။ သင်ၸိူဝ်ႉဝႃႈ တေမႃးၶဝ်ႈပၢင်တြႃး တေလႆႈတဵမ်မႃးပႃး ၽႃႈႁူမ်ႇၶူဝ်းၼွၼ်း ယဝ်ႉၵေႃႈ ၽႃႈၵၢင် မိူၼ်ၸိူင်ႉၼင်ႇႁဝ်းၵႂႃႇၼွၼ်းၵျွင်းၼၼ်ႉၶႃႈ။ သင်ၸိူဝ်ႉဝႃႈ ၼႂ်းၶၢဝ်းတၢင်း 6 ဝၼ်းၼႆႉ မီးပီႈပီႈၼွင်ႉၼွင်ႉႁဝ်းၶႃႈ ၵေႃႉလႂ်သေဢမ်ႇဝႃႈ ၶႂ်ႈႁူမ်ႈသၢင်ႈပႃႇရမီႇၸွမ်းႁဝ်းၶႃႈ ၶႂ်ႈႁူမ်ႈသၢင်ႈ ၶႂ်ႈလူႇၶဝ်ႈၸွမ်းၽၵ်းၸွမ်း ဢမ်ႇၼၼ်ၵေႃႈ ၶဝ်ႈၼမ်ႉတၢင်းၵိၼ် တွၼ်ႈတႃႇၵူၼ်းၼႃး တီႈမႃးၶဝ်ႈပၢင်တြႃးၼႆၵေႃႈ ၵပ်းသိုပ်ႇမႃးလႆႈတီႈသႅင်ယဵၼ် ဢမ်ႇၼၼ်ၵေႃႈ တီႈမႄႈလဵင်ႉဢွႆႈ သႂ်ႇၸိုဝ်ႈ သႂ်ႇၸရၢင်းဝႆႉလႆႈၼႆၶႃႈၼေႃႈ။ ယိၼ်းၸူမ်းၵူႈမူႇၵူႈၸုမ်း ယိၼ်းၸူမ်းၵူႈၵေႃႉၵူႈၵူၼ်း တင်းၸုမ်းထမ်ႇမသၸ်ႉၸႃႇ ဝၢၼ်ႈၼွင်ယၢဝ်းႁဝ်းၶႃႈ ယိၼ်းလီႁူမ်ၸူမ်းႁပ်ႉတွၼ်ႈ ၵူႈၵေႃႉၵူႈၵူၼ်း တီႈတေမႃးၶဝ်ႈပၢင်တြႃးၼႆႉယူႇၶႃႈ။ ယိၼ်းၸူမ်းၶႃႈ မႂ်ႇသုင်ၶႃႈ။